ပွင်ႇၶၢဝ်ႇငၢဝ်း ဢၼ်မႂ်ႇမႂ်ႇ ယၢမ်းၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးႁူပ်ႉသႂ်ႇ ၽူႈဢၼ်မီးၼမ်ႉၸႂ် မီးၸေႇတၼႃႇလႄႈ တေလႆႈၸွႆႈလိူဝ် ၵၢၼ်ဢၼ်ပွင်ႇၸရၢင်းၸိုဝ်ႈ တႃႇတေလူင်းလိူၵ်ႈတင်ႈ ဝၼ်းထီႉ 8 လိူၼ် 11 ပီ 2020 ၼင်ႈယူႇၽၢႆႇတၢင်းၵႃမိုဝ်းႁဝ်းၶႃႈၼႆႉ ႁွင်ႉဝႃႈ ပေႃႈလဵင်ႉၸၢႆးလိုၼ်းၼႆၶႃႈၼေႃႈ။ ဢၼ်ၽူႈမီးတၢင်းႁူႉ ယဝ်ႉၵေႃႈ မီးၼမ်ႉၵတ်ႉ တႃႇတေပွင်ႇၶၢဝ်ႇငၢဝ်း။ မိူဝ်ႈၼႆႉ မႃးတူဝ်ထူပ်းၵၼ်သေယဝ်ႉၼႆၵေႃႈ ၶႂ်ႈဢဝ်ၶၢဝ်းယၢမ်းဢၼ်ဢိတ်းဢွၼ်ႇၼိုင်ႈၼႆႉ ၶွင်ပေႃႈလဵင်ႉၼႆႉ လႆႈမႃးပွင်ႇ ႁႂ်ႈပီႈၼွင်ႉတႆးႁဝ်း ဢၼ်မၢင်ၸိူဝ်းၵေႃႈထၢမ်ဝႃႈ မီးမႃးၽုင်တိၼ် သမ်ႉတေလႆႈႁိုဝ်၊ ပေႃးမီးတေလႆႈႁဵတ်းႁိုဝ်၊ ပေႃးၵႂႃႇလူင်း တေလႆႈလူင်းတီႈလႂ် တေလႆႈပႆၵႂႃႇၸိူင်ႉႁိုဝ်ၼႆ မႃးၸွမ်းထွမ်ႇတူၺ်းၶႃႈၼေႃႈ။ ပေႃႈလဵင်ႉၸၢႆးလိုၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်။ ၵေႃႈ မိူဝ်ႈၽုၵ်ႈၼႆႉ ႁဝ်းၶႃႈၵေႃႈ တေလူင်းပိုၼ်ႉတီႈ ၵႂႃႇႁႃပီႈၼွင်ႉႁဝ်းၶဝ် ယူႇလၢႆတီႈလၢႆတွၼ်ႈၶႃႈၼေႃႈ။ တင်းမုၵ်ႉၸုမ်းၸၢဝ်းၶိူဝ်းတႆးၶဝ်ႁေ တေလူင်းပိုၼ်ႉတီႈ ၵႂႃႇႁႃပီႈၼွင်ႉႁဝ်းၶဝ် တင်းသၽၢၼ်းမႂ်ႇ ဢေႃႈ သမ်လူင်း သမ်လူင်း ဢေႃႈႁႃႉ ယဝ်ႉၵေႃႈ တေမီးသုၵ်ႉသဝၢတ်ႇၶႃႈၼေႃႈ။ သုၵ်ႉသဝၢတ်ႇ ဢေႃႈ ဢေႃႈၶႃႈ။ သမ်လူင်း သုၵ်ႉသဝၢတ်ႇ သၢမ်တီႈၶႃႈၼႃႇ။ ဢေႃႈ။ ၵူၺ်းၵႃႈ သၢႆ တၢင်ႇသၢႆတႄႉ ၶႃႈႁဝ်းဢမ်ႇလႆႈႁူႉ။ မိူဝ်ႈၽုၵ်ႈၼႆႉ တေၺႃးၵၼ်တီႈဝတ်ႉမႂ်ႇ ယဝ်ႉၵေႃႈ တေၵႂႃႇၽႄသၢႆၵၼ်တီႈဝတ်ႉမႂ်ႇၶႃႈ။ ပေႃးယဝ်ႉ တေမႃးၸူးၵၼ်တီႈဝတ်ႉမႂ်ႇႁႃႉ။ ဢမ်ႇၸႂ်ႈၶႃႈ ၵၢင်ၼႂ်ၸဝ်ႉၼႆႉ တေၵႂႃႇၸူးၵၼ်တီႈဝတ်ႉမႂ်ႇ။ ဢေႃႈ။ ယဝ်ႉၵေႃႈ ၵႂႃႇၽႄသၢႆၵၼ်ဝႃႈ ၽႂ်တေၵႂႃႇတၢင်းလႂ် ၽႂ်တေၵႂႃႇတၢင်းလႂ်ၼႃႇႁႃႉ။ ဢေႃႈ လၢႆမူင်းၶႃႈ။ မိူဝ်ႈၽုၵ်ႈၼႆႉ တီႈဝတ်ႉမႂ်ႇၼႆႉ 7 မူင်း ႁဝ်းၺႃးၵၼ်တီႈၼၼ်ႈ။ ပေႃး 8 မူင်း ႁဝ်းတေဢွၵ်ႇဝတ်ႉမႂ်ႇၵႂႃႇ။ 8 မူင်း တေပႆတၢင်းၼၼ်ႉၼေႃႈ။ သၢႆၽႂ်သၢႆမၼ်းၼၼ်ႉၶႃႈၼႃႇ။ မီးသၽၢၼ်းမႂ်ႇ သမ်လူင်း။ မီးသၽၢၼ်းမႂ်ႇ သမ်လူင်း သုၵ်ႉသဝၢတ်ႇ တီႈဢၼ်ႁဝ်းၶႃႈ သၢႆၼႃႈၶႃႈ ႁဝ်းတေၵႂႃႇမိူဝ်ႈၽုၵ်ႈၼႆႉ။ သုၵ်ႉသဝၢတ်ႇ ပဵၼ်ၶၢဝ်ႇငၢဝ်းလီၼေႃႈ။ ၵမ်းႁဝ်းၶႃႈ တေလႆႈဢဝ်ပိုၼ်ၽႄႈၵႂႃႇၼေႃႈ။ ပေႃးၼၼ် ယွၼ်းတေလၢတ်ႈသင်ၽွင်ႈၶႃႈဢေႈ။ လိူဝ်သေမိူဝ်ႈၽုၵ်ႈ တေမိူဝ်းႁူပ်ႉထူပ်းပီႈၼွင်ႉၶဝ်ယဝ်ႉဢေႈ။ ၵေႃႈ ၶႂ်ႈတိုၵ်းသူၼ်းထိုင်ပီႈၼွင်ႉၶဝ်ၶႃႈၼေႃႈ။ ၼႂ်းမိူဝ်ႈပိူၼ်ႈပၼ်တိုဝ်ႉတၢင်းမႃးၶႃႈၼေႃႈ။ ၼႂ်းမိူဝ်ႈပိူၼ်ႈပၼ်တိုဝ်ႉတၢင်းမႃးၼႆႉၵေႃႈ ႁဝ်းၶႃႈလူဝ်ႇၶတ်းၸႂ်ၶႃႈ။ မၼ်းပဵၼ်သုတ်ႇလႆႈႁဝ်း သိတ်ႉထိၶွင်ႁဝ်းၶႃႈၼႃႇၼေႃႈ။ ၸႂ်ႈ။ မိူင်းၼႆႉ ပိူၼ်ႈႁွင်ႉဝႃႈ သိတ်ႉထိၶႃႈၼေႃႈ။ ၸႂ်ႈ ၸႂ်ႈ။ ပိူၼ်ႈပၼ်မႃးယဝ်ႉ ႁဝ်းဢမ်ႇဢဝ်ၵေႃႈ ပႅတ်ႈလၢႆၶႃႈ။ ႁဝ်းဢမ်ႇဢဝ်ၵေႃႈ ပႅတ်ႈလၢႆ။ ဢၼ်ၼႆႉၵေႃႈၼေႃႈ ဢၼ်ႁဝ်းတေလႆႈမီးသုၼ်ႇလႆႈသုၼ်ႇပဵၼ်ၼႆႉ တေလႆႈလုၵ်ႉၶိုၼ်ႈမႃးလႆႈ မၼ်းၼၼ်ႉၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဢေႃႈ ဢေႃႈ။ မၼ်းပဵၼ်တိုဝ်ႉတၢင်းလီတွၼ်ႈတႃႇႁဝ်း။ ၶႃႈ။ ႁဝ်းသႂ်ႇၸိုဝ်ႈသဵၼ်ႈမၢႆၵႂႃႇယဝ်ႉ ပိူၼ်ႈဢဝ်မိူဝ်းထတ်းသၢင်ယဝ်ႉ။ သင်ၸိူဝ်ႉဝႃႈ ႁဝ်းၼၼ်ႉ ဢမ်ႇပႃးၸိုဝ်ႈ ဢမ်ႇမီးၸိုဝ်ႈ လႆႈ တေလႆႈလိူၵ်ႈတင်ႈၼႂ်းပၢတ်ႈၼႆႉၼႆၵေႃႈ မၼ်းၵေႃႈဢမ်ႇမီးလွင်ႈသေႁၢႆသင်ၶႃႈ။ ၸႂ်ႈၶႃႈ။ ဢမ်ႇမီးလွင်ႈသေႁၢႆသင်။ ဢေႃႈၶႃႈ။ ယဝ်ႉၵေႃႈ ၵၢၼ် ၶႂ်ႈတိုၵ်းသူၼ်းထိုင်ထႅင်ႈလွင်ႈၼိုင်ႈ ၵၢၼ်တႃႇတေၸွႆႈလိူဝ် ၸိူဝ်ႉၸၢတ်ႈႁဝ်း ဢေႃႈ ၸွႆႈလိူဝ်ၸိူဝ်ႉၶိူဝ်းႁဝ်းၼႆႉ ပေႃးႁဝ်းတေပႂ်ႉႁႂ်ႈပိူၼ်ႈမႃးဢုမ်ႈမႃးႁွပ်ႇႁဝ်း ႁႂ်ႈပိူၼ်ႈမႃးႁွင်ႉႁဝ်းၶိုၼ်ႈလူတ်ႉၶိုၼ်ႈလႃးႁေလႄႈ ႁဝ်းၸင်ႇတေၵႂႃႇၸွႆႈ ဝႃႈၼၼ် မၼ်းၵေႃႈႁႃတိုဝ်ႉတၢင်းမၼ်းယၢပ်ႇၶႃႈၼႃႇ။ ၸႂ်ႈ။ ၵွပ်ႈၼၼ်လႄႈ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းပွင်ပဵၼ်လႆႈၵေႃႉလဵဝ် ၵႂႃႇႁႃလႆႈၵေႃႉလဵဝ် ၼႆၵေႃႈ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းလီ ၼႃႇ။ ဢမ်ႇၼၼ် ႁဝ်းၵႂႃႇဢမ်ႇလႆႈ ႁွတ်ႈဢမ်ႇထိုင် ႁဝ်းတႅမ်ႈလႆႈၼႆၵေႃႈ ႁဝ်းတႅမ်ႈႁေ ႁဝ်းၶိုၼ်းသူင်ႇမႃးပၼ်တီႈၽူႈမီးပုၼ်ႈၽွၼ်းၶဝ် ၼိုင်ႈၶႅၼ်းၶႅမ်ႉ ၶႃႈၼေႃႈ။ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းၸဵဝ်းလႆႈ ၶႃႈၼေႃႈ။ လႆႈၼမ်ၵႃႈႁိုဝ်လီၵႃႈၼၼ်ႉၶႃႈ လၢႆးၸိုဝ်ႈ တႃႇတေသူင်ႇမိူဝ်းထတ်းသၢင် ၼႂ်းပၢင်လိူၵ်ႈတင်ႈပီၼႆႉၶႃႈၼေႃႈ။ ဢေႃႈၶႃႈ။ မၼ်းပဵၼ်တိုဝ်ႉတၢင်းလီ။ ဢေႃႈၶႃႈ။ ပိူၼ်ႈပၼ်ၶူဝ်မႃး ဢၼ်ၼႆႉပဵၼ်ၶူဝ်တႃႇတေၶၢမ်ႈ တႃႇတေၶၢမ်ႈ တႃႇတေတႆႇ တႃႇတေၵၢႆႇၶိုၼ်ႈ ဢၼ်ၼၼ်ႉဢၼ်ၼႆႉ ၼႆၵေႃႈ ႁဝ်းလူဝ်ႇၸႂ်ႉၶူဝ်ၼၼ်ႉၵၢႆႇၶႃႈ။ ႁဝ်းယႃႇပေဢဝ်ၶူဝ်ၼၼ်ႉထိုမ်ႈပႅတ်ႈ။ ၶႃႈႁဝ်းတေပွင်ႇၸႂ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉ ၶဝ်တေတႅပ်းတတ်း ဢၼ်ပွင်ႇၸရၢင်းၶဝ်တႅမ်ႈဝႆႉၼႂ်းပိုၼ်လိၵ်ႈ သမ်ႉဝႃႈပဵၼ်ဝၼ်းထီႉ 5 လိူၼ် 8 ၼႆႉ တေတေႃႇ ၶၢဝ်းယၢမ်းထႅင်ႈယူႇဢႃႈ။ ၶၢဝ်းယၢမ်းတေတေႃႇ ဢမ်ႇတေႃႇတႄႉ ၶႃႈႁဝ်းဢမ်ႇလႆႈႁူႉၶႃႈၼႃႇ။ တီႈဢုပ်ႇၵၼ်ဝႆႉ ၵမ်းပူၼ်ႉတႄႉၵေႃႈဝႃႈ ဢမ်ႇပူၼ်ႉဝၼ်းထီႉ 3 ၶႃႈၼေႃႈ။ ဢေႃႈ။ ၼႂ်းဝၼ်းထီႉ 3 ၼႆႉ ႁဝ်းတေသိမ်းလၢႆးၸိုဝ်ႈ။ ဢေႃႈ။ ပေႃးဝၼ်းထီႉ 5 ၼႆႉ တေဢဝ်ၵႂႃႇသူင်ႇတီႈသထၢၼ်ထုၼ်ႉၼႆၶႃႈ။ ဢေႃႈ။ တီႈဢုပ်ႇ ၵူၼ်းၼၼ်ႉၵေႃႈ မီးမိူဝ်ႈၽုၵ်ႈထႅင်ႈဝၼ်းၵူၺ်းၼေႃႈ။ တီႈဢုပ်ႇၵၼ်ဝႆႉ မိူဝ်ႈၵမ်းပူၼ်ႉၼႆႉၶႃႈၼႃႇ။ ဢေႃႈၶႃႈ။ ပေႃးမိူဝ်ႈၽုၵ်ႈၼႆႉ ၺႃးၵၼ်တီႈဝတ်ႉမႂ်ႇ သင်ၸိူဝ်ႉဝႃႈ မီးၵၢၼ်လႅၵ်ႈလၢႆႈၸိူင်ႉႁိုဝ် မီးၵၢၼ်ၶယၢႆ ရယဝေႇလႃး ၶၢဝ်းယၢမ်း ဢေႃႈၶႃႈ။ ဢွၵ်ႇၵႂႃႇထႅင်ႈၼႆၵေႃႈ တေပွင်ႇမႃး ပွင်ႇမႃးထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ။ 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 ယွၼ်းသုတ်းၵၼ်ၼႆၵေႃႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼႃႇၶႃႈၼႃႇ ပေႃႈလဵင်ႉလၼ်ႇၼႆၶႃႈၼေႃႈ။ ၼႆႉ ပုၼ်ႈၽွၼ်းတူဝ်ၸဝ်ႈၵဝ်ႇၵေႃႈ လူဝ်ႇႁဵတ်း ပၢႆးမိူင်းၵေႃႈ လူဝ်ႇႁဵတ်း တူင်ႉၼိုင်လႄႈ တူင်ႉတိုၼ်ႇလႄႈ ဢၼ်ၼႆႉပဵၼ်ၵၢၼ်ယွၼ်း ႁူဝ်ၸႂ်ပီႈၼွင်ႉၶဝ် ႁႂ်ႈလႆႈလုၵ်ႉၶိုၼ်ႈမႃး ပုၼ်ႈတႃႇ ၶူဝ်ဢၼ်ၼႆႉ တေႁဵတ်းႁိုဝ်လႄႈ မၼ်းတေပေႃးၸၼ်ၸုင် တႅၼ်းၽွင်းႁဝ်းႁေ လုၵ်ႈလၢၼ်ႁဝ်း တေႁွတ်ႈၵႂႃႇ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၼႂ်းယိူင်းဢၢၼ်းႁဝ်းၼၼ်ႉ ဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်လႄႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။